ၼိုင်ႈ သွင် သၢမ် ပႆ။ ၸၢင်ႈပႆ ႁဵတ်းလႆႈ ႁဵတ်းလႆႈ။ ဢူဝ်ႇၶေႇ ဢူဝ်ႇၶေႇ သွင်ၵမ်းၼႃႇ သွင်ၵမ်း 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 လႆႈ လႆႈ လႆႈ။ ၵျၢင်ႉဝႆႉ ၵျၢင်ႉဝႆႉ။ မၼ်းမီးၵၢင်ၼႆႉ ၼႆႉ ၵေႃႉၼႆႉ ၵေႃႉၵၢင်ၼႆႉ ၵေႃႉၼႆႉ ဝႆး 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 ၼမ်ၼႆႉ ၼမ်ၼႆႉ ဢဝ်လႄႈ ဢဝ်လႄႈ တေတူၺ်း တေတူၺ်း ဝႆး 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 ၼႆႉ သုမ်ႇပၼ်ၵၼ်ၼႆႉ မၼ်း ပေႃးသုမ်ႇပၼ်ၵၼ် မၼ်းၶိုၼ်းသူႇလူဝ်ႇၽွမ်ႉၵၼ်ၼေႃႈ။ ႁဝ်းလူဝ်ႇလမ်းၶိုၼ်းၼႆႉ။ Okay. Yeah. ၼိုင်ႈၵမ်း ၼိုင်ႈၵမ်း ၼိုင်ႈၵမ်းဝႆႉၼႆႉ ၼိုင်ႈၵမ်းဝႆႉ ၼိုင်ႈၵမ်းဝႆႉ ပၼ်ၼႆႉ။ ၼမ်ၼႆႉ ဝႆး ဝႆး သူႇလူဝ်ႇၽွမ်ႉၵၼ်ၼႃႇ တေသူႇလူဝ်ႇၽွမ်ႉၵၼ်။ မၼ်းဢဝ်ဢဵၼ်းၼွင်ႉၼၼ်ႉ တႃမေႃသင်ၵေႃႈႁဵတ်း မေႃသင်ၵေႃႈႁဵတ်းဢဝ်ၼၼ်ႉၼႃႇ လဵဝ် မိူဝ်ႈၵႃႈႁႂ်ႈတူၵ်းလူင်းၵၼ်ၼႃႇ။ ပႆၼႃႈႁၢင်ႈလီ မႃးႁွင်ႉၶိုၼ်း။ ပႆၼႃႈႁၢင်ႈလီ ပႆလႄႈ ပႆၼႃႈႁၢင်ႈလီ ပႆလႄႈၼႃႇ။ မႃးၸူးလႄႈၵေႃႈ မႃးၸူးလႄႈ ပျႃးလႄႈ။ ယႃႇႁူး ဢဝ်ဝႆႉ မႃးလႄႈ မႃးလႄႈ ၼႆႉၼႃႇ။ ဢဝ်ယိပ်းပႆၼႆၼႃႇ။ ပၼ်လႄႈ ပေႃးပၼ် မိုဝ်းလႆႈယိပ်းတင်းသွင်။ ပေႃးလႆႈယိပ်းတင်းသွင် တၢႆဢႃႈ။ ပေႃးလႆႈယိပ်းတင်းသွင် တၢႆဢႃႈ။ Oh no! ဢေႃႈ ၼႆႉ လူဝ်ႇလႆႈၸႂ်ႉ ၵၢင်ႈဝႆႉၵေႃႈ လူဝ်ႇလႆႈၸႂ်ႉၼႆ ပွင်ႇဝႃႈ ၵၢဝ်ႇၵုင်ႇၵႂႃႇယိပ်းႁဵတ်းၼႆ ဢမ်ႇလႆႈၼႆ။ မၼ်းလူဝ်ႇယိပ်းႁိုင်ပၢပ်ႇ လူဝ်ႇယိပ်းႁဵတ်းၼၼ်လဵဝ်ဢႃႈ။ ၼႆႉၶဝ်ၵႂႃႇယိပ်းဝႆႉၼႆ ႁဝ်းၵႂႃႇယိပ်းဝႆႉၼႆ ပွင်ႇဝႃႈ ၽေးမီးတီႈႁဝ်းၼႃႇ။ ဝၢဝ်း။ တၢင်းဝႆး ၶိုတ်းၵေႃႈလူဝ်ႇလႆႈၶိုတ်း လူၵေႃႈပဵၼ်ႁဝ်း မႅဝ်းၵေႃႈပဵၼ်ႁဝ်း ၽိုၵ်းဝႆးဝႃႈ ၽိုၵ်းတၢင်းဝႆးဝႃႈၼႃႇ။ Okay, yeah. ယူႇယိုၼ်းပၼ်ၼၼ်ႉလဵဝ်ၼႃႇ။ ၼၼ်ႉၵေႃႈ ၵူႈမႃးႁဵတ်းၼႆ ႁဵတ်းၼႆဝႆႉ ႁဵတ်းၼႆ ၼႆ ပေႃးမႃးႁွတ်ႈၼၼ်ႉၼႃႇ တၢႆယဝ်ႉ။